ၶႅမ်ႉၼႃႇၶႃႈ သုၵ်းယဝ်ႉ။ ဢေႃႈၶႃႈ မႂ်ႇသုင်တႆးၵေႃႉတႆးသေႈႁဝ်းၶဝ်ၵူႈၵေႃႉ မႂ်ႇသုင်ပေႃႈမႄႈပီႈၼွင်ႉတႆးၵေႃႉတႆးသေႈ ၼႂ်းႁွင်ႈယူႇထုပ်ႉ ၸၢႆးၶိူဝ်းၵူႈၵေႃႉၼႆႉၶႃႈ။ မိူဝ်ႈၼႆႉၵေႃႈ တေဢွၼ်ဢဝ်တႆးၵေႃႉတႆးသေႈလႄႈ ပေႃႈမႄႈပီႈၼွင်ႉၶဝ် မႃးႁဵတ်းၵိၼ် ဢၼ်ၼႆႉၶႃႈ ၽၵ်းသူမ်ႈၼမ်ႉၼႆႉၶႃႈၼေႃႈ၊ ၽၵ်းသူမ်ႈၼမ်ႉ သႂ်ႇလေႃး လုပ်ႇမူၼႆႉၶႃႈ။ ၼႆႉၶႃႈ ၵိရိယႃႇမၼ်းၵေႃႈ တေမီးၼႆႉၼႆႉၶႃႈၼေႃႈ၊ တီႈဢၼ်ၶႃႈတေသႂ်ႇၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ သွႆးဝႆႉယဝ်ႉၼႆႉၶႃႈၼေႃႈ။ ၽၵ်းမီႇ မၢၵ်ႇၶိူဝ်သူမ်ႈ ဢၼ်ၼႆႉၵေႃႈ ၶႃႈတေတမ်ဢဝ်ၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ ၽၵ်းသူမ်ႈ တီႈၶႃႈႁဵတ်းၼႄၵႂႃႇ မိူဝ်ႈ ပတ်းပူၼ်ႉၼၼ်ႉၼႆႉၶႃႈၼေႃႈ။ ၼႆႉၵေႃႈ သူမ်ႈလီၼႃႇယဝ်ႉၼႆႉၶႃႈၼေႃႈ။ ၼႆႉၵေႃႈ လႆႈ 5 ဝၼ်းယဝ်ႉၼႆႉၶႃႈၼေႃႈ။ ၼႆႉၵေႃႈ မၼ်းသူမ်ႈၼႃႇၶႃႈ ဢဝ်ၼမ်ႉလိပ်းမႃးသႂ်ႇၽွင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းသူမ်ႈၼႃႇလႄႈ ဢဝ်ၼမ်ႉလိပ်းမႃးသႂ်ႇဢိတ်းၼိုင်ႈၼႆႉၶႃႈၼေႃႈ။ လႆႈ 5 ဝၼ်းယဝ်ႉၼႆႉၶႃႈၼေႃႈ။ 5 ဝၼ်း မၼ်းသူမ်ႈၼႃႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မႃးၶႃႈ ႁဵတ်းၵိၼ်ၸွမ်းၵၼ်ၶႃႈ။ ဢေႃႈၶႃႈ ၼႆႉၶႃႈ ဢွၼ်တၢင်းသုတ်းၵေႃႈ ၶူဝ်ႈၽၵ်းမီႇၼႆႉၶႃႈ။ ၽၵ်းမီႇ သႂ်ႇမိၼ်ႉဢိတ်းၼိုင်ႈၼႆႉၶႃႈ မိၼ်ႉ။ သႂ်ႇမၢၵ်ႇၽိတ်ႉ ၽၵ်းႁေႃ တီႈတမ်ဝႆႉမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ မၢၵ်ႇၶိူဝ်သူမ်ႈ သႂ်ႇမူ။ ဢူၺ်း ထမ်းၵႂႃႇၶၢဝ်ႇ ထမ်းၵႂႃႇၶၢဝ်ႇ။ ဢူၺ်း သႂ်ႇမူလႄႈ။ ทำอะไรกินคะ ที่รัก ผักกาดดองครับผม หรอ သႂ်ႇၵိူဝ်ၶႃႈ သႂ်ႇၵိူဝ် ၶွင်ဝၢၼ် ၵႃႈထဵင်ႈလႄႈ။ လိုမ်းၶူဝ်ႈထူဝ်ႇၼဝ်ႈ ၶူဝ်ႈထူဝ်ႇၼဝ်ႈၸပ်း။ ၽၵ်းသူမ်ႈၶႃႈၼႃႈၶႃႈ တေသႂ်ႇၽၵ်းသူမ်ႈမၼ်းယဝ်ႉၶႃႈ။ ပိၵ်ႉၽႃဝႆႉၵွၼ်ႇ။ လႄႈ ႁွမ်ၼႃႇယဝ်ႉၶႃႈ ႁွမ်ၼႃႇယဝ်ႉ။ ၽၵ်းသူမ်ႈဢွင်ႇသႂ်ႇလေႃးလုၵ်ႇမူၼႆႉၶႃႈ။ ၽၵ်းသူမ်ႈဢွင်ႇသႂ်ႇလေႃးၼိူဝ်ႉၸပ်းလုၵ်ႇ။ ပိူၼ်ႈဝႃႈ ၼိူဝ်ႉဝၢၼ်ၼိူဝ်ႉၸပ်းလုၵ်ႇၼႆၶႃႈဝႃႈ။ လူဝ်ႇပႂ်ႉႁႂ်ႈၼိူဝ်ႉမူမၼ်းသုၵ်းၵေႃႈ ၵိၼ်လႆႈယဝ်ႉၶႃႈ။ ၸိမ်းတူၺ်းၵွၼ်ႇၼေႃႈ။ ၽုင်ဝႆႉထႅင်ႈ။ တေၸိမ်းတူၺ်းၵွၼ်ႇၼႃႈၶႃႈၼေႃႈ ဝႃႈၸွင်ႇၵိရိယႃႇမၼ်းထိုင်ၼႆၶႃႈၼေႃႈ။ ၶႅမ်ႉၼႃႇယဝ်ႉၶႃႈ။ သုၵ်းယဝ်ႉ တေပုင်ယဝ်ႉ။ သႂ်ႇၽၵ်းမီႇၽၵ်းၵီႈမၼ်းၶႃႈ။ ၶႅမ်ႉၼႃႇယဝ်ႉၶႃႈ။ ၼႆႉၶႃႈ ၼိူဝ်ႉမူၸေႃႇ သႂ်ႇလေႃးၽၵ်းသူမ်ႈၼမ်ႉၼႆၶႃႈ။ ႁွမ်ၼႃႇယဝ်ႉၶႃႈ။ ၶႅမ်ႉၼႃႇယဝ်ႉ။ ဢေႃႈၶႃႈ ယဝ်ႉယဝ်ႉၼႆၶႃႈၼေႃႈ။ ၽၵ်းႁဝ်းၵေႃႈ ၶႃႈၵေႃႈ သင်ဝႃႈၽႂ်လႂ် ပေႃႈမႄႈပီႈၼွင်ႉတႆးၵေႃႉတႆးသေဢဝ်ၶဝ်ၵေႃႉလႂ် ႁၼ်မႅၼ်ႈၶလိပ်ႉဝီႇတီႇဢူဝ်ႇ ငဝ်းႁၢင်ႈသဵင်ဢၼ်ၼႆႉယဝ်ႉ ပေႃးဝႃႈၸိူင်ႉၼႆၸိုင် သင်ဝႃႈ ဝူၼ်ႉဝႃႈမၼ်းမီးၽွၼ်းလီ ပုၼ်ႈတႃႇပီႈၼွင်ႉ ပေႃႈမႄႈပီႈၼွင်ႉတႆးၵေႃႉတႆးသေဢဝ်ၶဝ်ယူႇ ပေႃးဝႃႈၸိူင်ႉၼႆၸိုင် ယႃႇလိုမ်းတဵၵ်းပၼ်ႁႅင်းၸႂ် တဵၵ်းသပ်ႉသၶရၢႆႉ ဢၼ်ဝႃႈၼၼ်ႉၶႃႈၼေႃႈ၊ တဵၵ်းသပ်ႉသၶရၢႆႉ တီႈၵႂၢမ်းထႆးႁွင်ႉဝႃႈ တဵၵ်းတိတ်းတၢမ်း ဢၼ်ဝႃႈၼၼ်ႉၶႃႈၼေႃႈ။ ယိၼ်းလီယိၼ်းၸူမ်း တႆးၵေႃႉတႆးသေ ပေႃႈမႄႈပီႈၼွင်ႉၶဝ် ၵူႈၵေႃႉ တီႈၵူတ်းတိတ်းတၢမ်းပၼ်ၶႃႈ။ မၢႆလဵဝ်ဝႃႈ ၵူၼ်းတိတ်းတၢမ်းမၼ်းမီး 300 ပၢႆယဝ်ႉၼႃႈၶႃႈ။ ယိၼ်းၸူမ်းတႄႉတႄႉၼႃႈၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။